မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ႁႅင်းၶိူင်ႈၵွင်ႈၵၢင်ႇၶႄႇ တိူဝ်းၶႂၢၵ်ႈလွၵ်းၵၢတ်ႇလုမ်ႈၾႃႉၼမ်မႃး။ ႁႅင်းၶိူင်ႈၵွင်ႈၵၢင်ႇၼမ်ႉၵတ်ႉယၢမ်းသုင်ၶွင်ၶႄႇၼၼ်ႉ တိူဝ်းၶႂၢၵ်ႈလွၵ်းၵၢတ်ႇလုမ်ႈၾႃႉၼမ်မႃးယဝ်ႉ။ ဢမ်ႇႁိုင်သင်ၼႆႉ မိူင်းသိူဝ်ႇဝီးယႃး ၶိုၼ်းဢွၵ်ႇပိုတ်ႇၼႄဝႃႈ ၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆးၶွင်ၶႄႇ ဢၼ်လူင်ပွင်ၸိုင်ႈၶႄႇၼႄဝႃႈ ၵႃႈၶၼ်ဢမ်ႇသုင်လႄႈ မီးၼမ်ႉၵတ်ႉၶိုတ်းၸၼ်ႉ တႅၵ်ႇလႆႈၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆးၶွင်ဢမေႇရိၵၢၼ်ႇၼၼ်ႉၼႆယူႇ။ သိုဝ်ႇၶၢဝ်ႇ AP လၢႆးငၢၼ်းဝႆႉဝႃႈ ဢၼ်ၸွမ်ၸိုင်ႈသိူဝ်ႇဝီးယႃးလၢတ်ႈၼၼ်ႉ လွင်ႈလႆႈၸတ်းႁႃၶူင်သၢင်ႈမၢၵ်ႇမီႉသၢႆးၶွင်ၶႄႇ ႁူမ်ႈပႃးၶိူင်ႈၵွင်ႈၵၢင်ႇၽၢႆႇသိုၵ်းတၢင်ႇလွင်ႈၼၼ်ႉ ဢမ်ႇလႆႈပဵၼ်တႃႇၼႄႁႂ်ႈႁၼ်ၵၢၼ်ပူၼ်ႉပႅၼ်တေႃႇတၢင်ႇမိူင်း ၵူၺ်းၵႃႈ မီးလွင်ႈၶတ်းၸႂ်ၵႅတ်ႇၶႄၵၢၼ်တိုၵ်းတေႃးမိူင်းဢၼ်ဢမ်ႇႁၼ်လီတေႃႇသိူဝ်ႇဝီးယႃးၼၼ်ႉၵူၺ်းဝႃႈၼႆ။ ၼႂ်းလိူၼ်ဢေႇပရႄႇ ပီ 2022 ပူၼ်ႉမႃးၼၼ်ႉ လူင်ပွင်ၸိုင်ႈၶႄႇ သူင်ႇႁိူဝ်းမိၼ်ဝၢႆႇသၢဝ်း သႅၼ်းယႂ်ႇလၢႆလမ်း တေႃႉတၢင်ႇၶိူင်ႈတႃႇၵပ်းတေႃႇၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆး သႅၼ်း FK-3 တီႈၼႂ်းမိူင်းသိူဝ်ႇဝီးယႃးၼၼ်ႉၼႆယူႇ။ ၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆး FK-3 ၼၼ်ႉ ပဵၼ်မဵဝ်းလဵဝ်ၵၼ်တင်း HQ-22 ၼႆယူႇ။ ၵူၺ်းၵႃႈ ပဵၼ်မဵဝ်းတေႃႉသူင်ႇၶၢႆၼွၵ်ႈမိူင်းဝႆႉပိူင်လူင်လႄႈ လွင်ႈတေႃႉသူင်ႇၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆးၵႂႃႇ တီႈမိူင်းသိူဝ်ႇဝီးယႃးၼၼ်ႉ လႆႈဝႃႈပဵၼ်လွင်ႈတူင်ႉၼိုင်တေႃႉသူင်ႇႁႅင်းၶိူင်ႈၵွင်ႈၵၢင်ႇဢွၵ်ႇၼွၵ်ႈမိူင်း ဢၼ်ယိုင်ႈယႂ်ႇလိူဝ်ပိူၼ်ႈတွၼ်ႈတႃႇၶႄႇၵေႃႈဝႃႈလႆႈၼႆယူႇ။ ၽူႈလူင်ႉလႅၼ်ႇၽၢႆႇသိုၵ်း ဢၼ်လႆႈႁၼ်လွင်ႈၶူင်သၢင်ႈဢွၵ်ႇမႃး ၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆး FK-3 ၶွင်ၶႄႇၼႆႉဝႃႈ မၼ်းၵိုင်ႇတၢၼ်ႇတႃႇတေၸႂ်ႉတိုဝ်းၵၼ်လႆႈလီလႄႈ ပဵၼ်လၢႆးယိုဝ်းၸိူၼ်းဝႆႉ ဢမ်ႇၸႂ်ႈယိုဝ်းသိုဝ်ႈလႄႈ လူတ်းယွမ်းႁႅင်းသူင်ႇလႆႈၼမ် ယိုဝ်းၵႆလႆႈၸိူဝ်းၼႆႉၼႆယူႇ။ ၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆးသႅၼ်းၼႆႉ တိုဝ်ႉတၢင်းယိုဝ်းပဝ်ႉမၢႆလႆႈ မႅၼ်ႈယမ်သုင် ယိုဝ်းလႆႈတၢင်းၸမ်လႄႈတၢင်းၵႆသေ ယိုဝ်းၵႆလႆႈ ၼႂ်းၵႄႈၵၢင် 5 ထိုင် 100 ၵီႇလူဝ်ႇမီႇတႃႇ ယိုဝ်းလႆႈသုင်ထိုင် 50 မီႇတႃႇ တေႃႇထိုင် 27 ၵီႇလူဝ်ႇမီႇတႃႇသေ ၽူႈလူင်ႉလႅၼ်ႇၶႄႇၶဝ်ၵေႃႈ တူၺ်းႁၼ်ဝႃႈ မီးၼမ်ႉၵတ်ႉပဵင်းၵၼ်တင်းၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆးၶွင်ဢမေႇရိၵၢၼ်ႇၼႆယူႇ။ သိုဝ်ႇၶၢဝ်ႇ AP ယင်းလၢႆးငၢၼ်းလၢတ်ႈဝႃႈ လွင်ႈၸတ်းႁႃၶူင်သၢင်ႈပိုတ်းယိုဝ်းမၢၵ်ႇမီႉသၢႆးပၼ် သိူဝ်ႇဝီးယႃးၼႆႉ ႁဵတ်းႁႂ်ႈမိူင်းဝၼ်းတူၵ်းၶဝ် မီးလွင်ႈမႆႈၸႂ်မႃးလႄႈ မိူင်းႁိမ်းႁွမ်းသိူဝ်ႇဝီးယႃးၸိူဝ်းၼၼ်ႉၵေႃႈ တူၺ်းဝႃႈတေႁဵတ်းႁႂ်ႈလွင်ႈၵတ်းယဵၼ်ၼိမ်သဝ်း ၼႂ်းပွတ်းတွၼ်ႈၼၼ်ႉ သၼ်ႇၶွၼ်းလႆႈလႄႈ သမ်ႉပဵၼ်မိူင်းဢွၼ်တၢင်းသုတ်းၼႂ်းယူးရူပ်ႉ ဢၼ်သိုဝ်ႉၸႂ်ႉၶိူင်ႈၵွင်ႈၵၢင်ႇတီႈၶႄႇၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။